သုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၵေးၼမ်ႉသႂ် ထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၵေးၼမ်ႉသႂ် တေဢွၼ်ဢူၺ်းၵေႃႉၶဝ် မႃးတႅင်ႇဝီႇတီႇဢူဝ်ႇ ၼၼ်ႉၵေႃႈ တႅင်ႇၵႂၢမ်းတီႈၼႂ်းဢႅပ်ႉ ၶႅပ်းမတ်ႉတိူဝ်ႇ ၼႆၶႃႈၼေႃႈ။ တေမႃးသွၼ်ဢူၺ်းၵေႃႉၶဝ် ၼၼ်ႉၵေႃႈ လၢတ်ႈၼႄၵေႃႈဝႃႈၼႆၶႃႈၼေႃႈ။ ဢူၺ်းၵေႃႉၶဝ် ဢၼ်မေႃသေၶႃႈၵေႃႈ တေမီးတင်းၼမ်ၼႆၶႃႈၼေႃႈ။ ဢၼ်ဢမ်ႇပႆႇမေႃ ဢၼ်ၶႂ်ႈႁူႉၵေႃႈ တေမီးၼႆၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄဢူၺ်းၵေႃႉၶဝ် လၢႆးသႂ်ႇဢႅပ်ႉၾႅၵ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ သႂ်ႇ DJ ၼႆၶႃႈၼေႃႈ၊ ဢႅပ်ႉၾႅၵ်ႉ DJ ၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ပေႃးၶႃႈမႃးမီးၼႃႈၼႆႉယဝ်ႉၼႆ ႁဝ်းၶႃႈတေလႆႈလိူၵ်ႈပၼ် ဢၼ်ၼႆႉၶႃႈၼေႃႈ။ ႁဝ်းၶႃႈတေလႆႈလိူၵ်ႈပၼ်ၼႃႈမၼ်းၼႆၶႃႈၼေႃႈ။ ၵွၼ်ႇတီႈတေၶဝ်ႈၵႂႃႇၶႃႈၼေႃႈ ၶိုဝ်းမၼ်းတေမီးဝႆႉပၼ်ႁဝ်းၶႃႈ သၢမ်ဢၼ်ၼႆၶႃႈ။ ၼၼ်ႉတေယူႇတီႈၵၢင်ၸႂ်ဢူၺ်းၵေႃႉၶဝ်လႄႈ ဢွၼ်ၵျိူၵ်ႈၼၼ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵျိူၵ်ႈဢၼ်လႂ်ၼႆၵေႃႈ လိူၵ်ႈဢဝ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶႃႈတႄႉ ၶႃႈတေလိူၵ်ႈပဵၼ်ဢၼ်ယၢဝ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈလႆႈမႃးၼႃႈမၼ်းယဝ်ႉၼႆ ႁဝ်းၶႃႈတေလႆႈမႃးလိူၵ်ႈပၼ်ၶႅပ်းႁၢင်ႈတီႈၼႆႈၶႃႈၼေႃႈ။ ပေႃးၶႃႈလိူၵ်ႈၶႅပ်းႁၢင်ႈယဝ်ႉၼႆၶႃႈၼေႃႈ၊ ၼႆႉၶႃႈ ၶႅပ်းႁၢင်ႈမၼ်း ၶႃႈ ၼႆႉၶႃႈၼေႃႈ။ ၶႃႈတေဢဝ်ၶႅပ်းႁၢင်ႈ ပဵၼ်ၶႅပ်းႁၢင်ႈဢၼ်ၼႆႉၼႆၶႃႈၼေႃႈ။ ပေႃးၶႃႈလႆႈၶႅပ်းႁၢင်ႈမႃးယဝ်ႉ ၶႃႈမႃးၼဵၵ်း ဢွၼ်တၢင်းမိူဝ်ႈတေၸႃႉမၼ်းၼႆၶႃႈၼေႃႈ။ မႃးၶႅပ်းႁၢင်ႈၼႆႉ မၼ်းတေပဵၼ်ၼႆ ၶိုဝ်းႁဝ်းၶႃႈၼဵၵ်းပၼ် ၶိုဝ်းမၼ်းပဵၼ်သီလိူင်ၼႆၶႃႈၼေႃႈ။ ပေႃးၼဵၵ်းမႃးယဝ်ႉၼႆ မၼ်းတေပဵၼ်ၸိူင်ႉၼႆၶႃႈ။ ၶိုဝ်းဢူၺ်းၵေႃႉၶဝ်မႃးတီႈဢၼ်ၶႃႈဝူင်းၼႆႉၼႆၶႃႈၼေႃႈ။ ၶႃႈ ပေႃးယဝ်ႉၵေႃႈ ၶဝ်ႈမႃးတုမ်ႇတၢင်းၼိူဝ်ၼႆႉၶႃႈ။ ယဝ်ႉၵေႃႈ ႁဝ်းၶႃႈမႃးၼဵၵ်းတီႈၶႅပ်းႁၢင်ႈၼႆႉ ဢဝ်မိုဝ်းသွင်ၶွၼ်ၶႃႈၼေႃႈ မႃးၸၼ်ႁႂ်ႈလုပ်ႈၼၼ်ႉၼႆၶႃႈၼေႃႈ။ ၶိုဝ်းမၼ်းလႆႈမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးလႆႈယဝ်ႉၼႆ ၶိုဝ်းဢူၺ်းၵေႃႉၶဝ်ၼႆႉ ၼဵၵ်းၵႂႃႇတီႈဢၼ်ၶႃႈဝူင်းၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်းၼဵၵ်းဢွၵ်ႇၶႃႈ ၼဵၵ်းၶုၼ်လင်ၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈ ၼဵၵ်းပိုတ်ႇဢၼ်ၼႆႉၵေႃႈလႆႈၼႆၶႃႈၼေႃႈ။ ပေႃးဢမ်ႇၶႂ်ႈပိုတ်ႇၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶႃႈတႄႉ ၶႃႈတေပိုတ်ႇႁေ ပေႃးယဝ်ႉၵေႃႈ ၶႃႈတေၶဝ်ႈမႃးတီႈၼႆႈၼႆၶႃႈၼေႃႈ။ ဢူၺ်းၵေႃႉၶဝ် တူၺ်းတီႈဢၼ်ၶႃႈၼဵၵ်းလႅင်လႅင်ၼႆၶႃႈၼေႃႈ ထႅဝ်လႅင်ၼႆၶႃႈ။ ယဝ်ႉၶႃႈတေ ၼႆၶႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၶႃႈတေပပ်ႉမွၵ်ႈၼႆႉၼႆၶႃႈၼေႃႈ။ ပေႃးၶႃႈလႆႈယဝ်ႉၼႆၵေႃႈ ႁဝ်းၶႃႈတေမႃးလိူၵ်ႈပိုၼ်ႉမၼ်းၼႆၶႃႈၼေႃႈ။ ပိုၼ်ႉမၼ်း ယႃႇပေလိူၵ်ႈတီႈၼႆႈၶႃႈ မၼ်းတေၽိတ်းၼႆၼေႃႈ။ ၶိုဝ်းဢူၺ်းၵေႃႉၶဝ် မႃးလိူၵ်ႈပၼ်တီႈဢၼ်ၶႃႈဝူင်းၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးၼဵၵ်းၶဝ်ႈမႃးယဝ်ႉ တေပဵၼ်ၶႅပ်းႁၢင်ႈ ဢမ်ႇၼၼ်ၵေႃႈ ဝီႇတီႇဢူဝ်ႇ သွၼ်ႉၵၼ်ၼႆၶႃႈၼေႃႈ။ တၢင်းတႂ်ႈၼႆႉ တေပဵၼ်ဢႅပ်ႉၾႅၵ်ႉ ဢႅပ်ႉၾႅၵ်ႉ ယဝ်ႉၵေႃႈ ႁၢင်ႈၵႃႇတုၼ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ႁၢင်ႈတုၵ်ႉၵတႃႇ ၵူႈမဵဝ်းမဵဝ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ တေပဵၼ်ဢၼ်တႅမ်ႈလိၵ်ႈၶႃႈ ၼမ်ႇပၢတ်ႉ 4 ၼမ်ႇပၢတ်ႉ 5 ၼႆႉ တေပဵၼ်သီၼႆၶႃႈၼေႃႈ။ ႁဝ်းၶႃႈတေတႃးသီၼႆၶႃႈ။ ဢေႃႈၶႃႈ ဢၼ်ၶႃႈတေလိူၵ်ႈၼႆႉ ဢၼ်ႁဝ်းၶႃႈတေလိူၵ်ႈၼႆႉ တေပဵၼ်ဢၼ်တၢင်းၼိူဝ်သုတ်းၼႆၶႃႈၼေႃႈ။ ၶႅပ်းႁၢင်ႈလႄႈ ဢၼ်ပဵၼ်ဝီႇတီႇဢူဝ်ႇ သွၼ်ႉၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးၼဵၵ်းၶႃႈ။ ပေႃးၼဵၵ်းၶဝ်ႈမႃးယဝ်ႉၼႆ တေပဵၼ်ဢၼ်ၼႆႉၶႃႈၼေႃႈ။ ၶႃႈတေမႃးဢဝ်ၼႆႉၶႃႈ။ ပေႃးယဝ်ႉၵေႃႈ တေပဵၼ်ပိုၼ်ႉသီၶဵဝ်ၼႆႉၶႃႈၼေႃႈ။ ပိုၼ်ႉသီၶဵဝ်ၼႆႉ မၼ်းတေ ပေႃးၶႃႈၼဵၵ်းမႃးယဝ်ႉၼႆၶႃႈၼေႃႈ မၼ်းတေမႃးပဵၼ် ဢၼ်ၼႆႉတေပဵၼ်ဢၼ်မွတ်ႇသဵင်မၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ဢမ်ႇၵျိူၵ်ႈသဵင်မၼ်းၼႆၵေႃႈ ၶဝ်ႈမႃး မႃးၼဵၵ်းမွတ်ႇလႆႈတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵျိူၵ်ႈသဵင်ၼႆၵေႃႈ ဢမ်ႇတၢပ်ႈလူဝ်ႇမွတ်ႇၼႆၶႃႈၼေႃႈ။ ဢေႃႈၶႃႈ ပေႃးၶႃႈၶဝ်ႈမႃးယဝ်ႉၼႆၵေႃႈ ႁဝ်းၶႃႈမႃးၼဵၵ်းပၼ်တီႈၼႆႈၵေႃႈလႆႈ ဢမ်ႇၼၼ်ၵေႃႈ ႁဝ်းၶႃႈၶႂ်ႈႁဵတ်းတီႈၼႆႈၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶႃႈတႄႉ ၶႃႈတေဢဝ်တီႈၼႆႈၶႃႈၼေႃႈ။ ႁဵတ်းႁႂ်ႈမၼ်းတဵမ်ၼႆၶႃႈ။ ပေႃးယဝ်ႉၵေႃႈ ႁဝ်းၶႃႈဢွၵ်ႇႁူၼ်လင်ၼိုင်ႈၵမ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈမႃးတီႈႁၢင်ႈ ပေႃးၶဝ်ႈမႃးတီႈႁၢင်ႈၵူၼ်းၼႆယဝ်ႉ ႁဝ်းၶႃႈမႃးပိုတ်ႇၶႃႈ။ ပေႃးမႃးပိုတ်ႇယဝ်ႉၵေႃႈ တေပဵၼ်ၼႆၶႃႈၼေႃႈ။ ႁဝ်းတေၶိုၼ်ႈပဵၼ်မွၵ်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶိုဝ်းႁဝ်းႁူၼ်လင်ၶိုၼ်းၵမ်းၶႃႈၼေႃႈ။ ပေႃးႁူၼ်လင်ယဝ်ႉၵေႃႈ ၶဝ်ႈမႃးတီႈဢၼ်ဝႃႈ ဢၼ်ၼႆႉၶႃႈၼေႃႈ၊ ၵၢၼ်တႅင်ႇသီမၼ်းၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶႃႈတေၶိုၼ်ႈတိၵ်းတိၵ်းၶႃႈၼေႃႈ၊ ၼႆၶႃႈ။ ၶိုၼ်ႈတိၵ်းတိၵ်းသွင်ဢၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၼဵၵ်းထုၵ်ႇၶႃႈၼေႃႈ။ ႁဝ်းၶႃႈမႃးပွႆႇတူၺ်းၶႃႈၼေႃႈ။ ဢေႃႈၶႃႈ ပေႃးၶႃႈၶႂ်ႈတႅမ်ႈလိၵ်ႈၼႆၶႃႈၼေႃႈ၊ ပေႃးၵေႃႉၶဝ်ၶႂ်ႈတႅမ်ႈလိၵ်ႈ ၼဵၵ်းတီႈၼႆႈၵေႃႈလႆႈၼႆၶႃႈၼေႃႈ။ မၼ်းၵေႃႈ ႁဝ်းၶႃႈၵႂႃႇတႅမ်ႈဢႅပ်ႉတၢင်းၼွၵ်ႈမႃးၵေႃႈလႆႈၼႆၶႃႈၼေႃႈ။ ပေႃးၶႃႈတႅမ်ႈဢႅပ်ႉတၢင်းၼွၵ်ႈမႃးၼႆ လႆႈၶဝ်ႈတီႈၶႅပ်းႁၢင်ႈၼႆၶႃႈ။ တေလႆႈၶဝ်ႈတီႈၶႅပ်းႁၢင်ႈၼႆၵေႃႈ ႁဵတ်းဢဝ်ၵူၺ်းၼႆၶႃႈၼေႃႈ။ မိူၼ်ၼင်ႇဝႃႈ ႁဝ်းၶႃႈတႅမ်ႈဝႆႉ ၶႅပ်းႁၢင်ႈတီႈၼႆႈၼႆႉၼႆၶႃႈၼေႃႈ။ ႁဝ်းၶႃႈတႅမ်ႈဝႆႉ ၶႅပ်းႁၢင်ႈတီႈၼႆႈၼႆႉၼႆၵေႃႈ တူဝ်လိၵ်ႈႁဝ်းၶႃႈၼေႃႈ ႁဝ်းၶႃႈမႃးဢဝ်တီႈၼႆႈၼႆႉၼႆၶႃႈၼေႃႈ။ ႁဝ်းၶႃႈ တွၼ်ႈတႃႇၵႃႈတႄႉၶႃႈ တေတႅမ်ႈတီႈၼႆႈၶႃႈၼေႃႈ။ တႅမ်ႈမႃး တေလႆႈတႅမ်ႈပဵၼ်လိၵ်ႈဢင်းၵိတ်ႉၼႆၶႃႈၼေႃႈ။ ၶႃႈတေတႅမ်ႈၼႄပုင်ႇတႅၵ်ႈမၼ်းၵူၺ်းၼႆၶႃႈၼေႃႈ၊ ဢမ်ႇၸႂ်ႈမႅၼ်ႈၸွမ်းၵႂၢမ်းမၼ်းၼႆၶႃႈၼေႃႈ။ ၶွင်ပၼ်ဢိတ်းၼိုင်ႈၶႃႈၼေႃႈ၊ သင်ၸိူဝ်ႉဝႃႈ ဢမ်ႇမႅၼ်ႈၸႂ်ဢူၺ်းၵေႃႉၶဝ်ၼႆၶႃႈၼေႃႈ။ ၼႆၶႃႈၼေႃႈ၊ ပေႃးလႆႈယဝ်ႉၼႆၵေႃႈ မၼ်းတေပဵၼ်မွၵ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈပၼ် ၾွၼ်ႉမၼ်းၼႆၶႃႈၼေႃႈ။ ၼႆၶႃႈ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၶိုၼ်းမႃးလိူၵ်ႈပၼ် ၶႅပ်းႁၢင်ႈၼၼ်ႉၵေႃႈ တတ်းတေႃႇၼႆၶႃႈၼေႃႈ။ ႁဝ်းၶႃႈမႃးသႂ်ႇလႆႈၵူႈမဵဝ်းၼႆၶႃႈၼေႃႈ။ တတ်းတေႃႇၼႆၶႃႈၼေႃႈ။ သႂ်ႇလႆႈၵူႈတီႈၼႆၶႃႈၼေႃႈ၊ ယူႇတီႈဢူၺ်းၵေႃႉၶဝ်ၵဵပ်းဝႆႉၼႆၶႃႈၼေႃႈ။ ၶႃႈ မိူၼ်ၼင်ႇဝႃႈ သႂ်ႇတီႈၼိူဝ်ၼႆႉၼႆၵေႃႈလႆႈၼႆၶႃႈၼေႃႈ။ ၼႆၶႃႈ။ ၼႆၶႃႈၼေႃႈ၊ တေပဵၼ်ၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈလႆႈယဝ်ႉၼႆၶႃႈၼေႃႈ၊ ႁဝ်းၶႃႈမႃးဢွၵ်ႇၵေႃႈငၢႆႈငၢႆႈ၊ ၶႂ်ႈသိုပ်ႇဝီႇတီႇဢူဝ်ႇမၼ်းၼႆၵေႃႈ ငၢႆႈငၢႆႈၵူၺ်းၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၶလိပ်ႉႁူဝ်ၼႆႉၼႆၵေႃႈ ၶႃႈမႃးႁဵတ်းၼႆၵေႃႈ တေယွၼ်းပေႃးၵႃႈၼႆႉၵူၺ်းၼႆၶႃႈၼေႃႈ။ လၢႆးႁဵတ်းမၼ်းၵေႃႈ တေမီးမွၵ်ႈၸိူင်ႉၼႆၼႆၶႃႈၼေႃႈ။ ၼႆၶႃႈ ဝီႇတီႇဢူဝ်ႇၼႆၶႃႈၼေႃႈ၊ ဝီႇတီႇဢူဝ်ႇသီၶဵဝ်ၶႃႈ တေဢဝ်လူင်းဝႆႉပၼ်ဢူၺ်းၵေႃႉၶဝ် တီႈၼႂ်းယူႇထုပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မႅၼ်ႈဢူၵ်းမႅၼ်ႈၸႂ်ဢူၺ်းၵေႃႉၶဝ်ၼႆၵေႃႈ ၵႂႃႇလူတ်ႇဢဝ်မႃးၸႂ်ႉလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၼႆၶႃႈၼေႃႈ။ ၸင်ႇၵွႆႈၶိုၼ်းမႃးႁူပ်ႉထူပ်းၵၼ်ထႅင်ႈ ၶလိပ်ႉတၢင်းၼႃႈၼႆၶႃႈၼေႃႈ။